မႂ်ႇသုင်ၶႃႈ ၼႂ်းၽဝၼၼ်ႉ လွင်ႈဢၼ်တီႈႁဝ်းမေႃတူၺ်း လွင်ႈဢၼ်မီးယူႇ ပဵၼ်ယူႇ ပဵၼ်ၸိူင်ႉႁိုဝ် လွင်ႈႁဝ်းမေႃထတ်းသၢင် လွင်ႈႁဝ်းမေႃဝူၼ်ႉၸွမ်းၶၢဝ်းယၢမ်း ဢၼ်ဝႃႈၼၼ်ႉၵေႃႈ ပဵၼ်ဢၼ်လမ်ႇလွင်ႈဢၼ်ၼိုင်ႈယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈတေမႃးၶႆႈၼႄၸၢတ်ႈ လၵ်ႉၶၼမိၵၼႆႉ။ လၵ်ႉၶၼမိၵၼႆႉ ၽြႃးပဵၼ်ၸဝ်ႈ ဢဝ်လွင်ႈတၢင်းဢၼ်ပဵၼ်ရႁၢၼ်းၶဝ်မၢင်ၸဝ်ႈၼႆႉ ႁၼ်လွင်ႈတြႃးတေႇဝတၢတ်ႈၼၼ်ႉ မၢၼ်ႇမႅၼ်ႈသေ ၵႂႃႇၸွမ်းတေႇဝတၢတ်ႈၼၼ်ႉ။ ၵမ်းၼၼ်ႉ ပဵၼ်ၽြႃးပဵၼ်ၸဝ်ႈ ၸင်ႇလၢတ်ႈၸဝ်ႈသႃႇရိပုတ်ႉတရႃႇသေ မွၵ်ႉၵလၢၼ်ႇ ႁႂ်ႈၵႂႃႇၶျွတ်ႈမႃး ဢၼ်ပဵၼ်ရႁၢၼ်း ဢၼ်ၵႂႃႇၸွမ်းတေႇဝတၢတ်ႈ တီႈၵယႃႇသီႇသၼၼ်ႉ။ ဝၢႆးဝႃႈ ၸဝ်ႈသႃႇရိပုတ်ႉတရႃႇသေ မွၵ်ႉၵလၢၼ်ႇ ၶိုၼ်းၵႂႃႇၶျွတ်ႈမႃး ရႁၢၼ်းၸိူဝ်းၼၼ်ႉယဝ်ႉ ပေႃးၼႆၸိုင် ဢၼ်ပဵၼ်ၽြႃးပဵၼ်ၸဝ်ႈၼႆႉ ၸင်ႇဢဝ်လွင်ႈတၢင်းၸၢတ်ႈလၵ်ႉၶၼမိၵၼႆႉသေ ႁေႃးပၼ်ရႁၢၼ်းၶဝ်ယူႇ။ ၼၼ်ႉၵေႃႈ ၸင်ႇမီးပွၵ်ႈၼိုင်ႈ တီႈမိူင်းရႃႇၸၵျူဝ်ႇ တီႈၼႂ်းမိူင်းမၵထၼၼ်ႉ။ မိူဝ်ႈၽွင်းယၢမ်းၼၼ်ႉ ၽြႃးလွင်းႁဝ်းပဵၼ်သင်လႃႇ ပေႃးၼႆၸိုင် ၽြႃးဢလွင်းႁဝ်းၼႆႉ ပဵၼ်ၵႂၢင်ယူႇ။ ဢၼ်ပဵၼ်ၼေႃႇလွင်းၵႂၢင်ၸဝ်ႈၼႆႉ ၸင်ႇဢုပ်ႉပိူင်ႇဝႆႉၵႂၢင် 1000 ယူႇ။ ဢၼ်ပဵၼ်ၼေႃႇလွင်းၸဝ်ႈၵေႃႈ ၸင်ႇမီးလုၵ်ႈၵႂၢင်သွင်တူဝ်ဝႆႉ။ ဝၢႆးဝႃႈ ဢၼ်ပဵၼ်ၼေႃႇလွင်းၵႂၢင်ၸဝ်ႈၼႆႉ ဢသၢၵ်ႈယႂ်ႇမႃးယဝ်ႉ ၶႆႈထဝ်ႈမႃးယဝ်ႉၼၼ်ႉ မၼ်းၸင်ႇႁွင်ႉလုၵ်ႈၵႂၢင်မၼ်းသွင်တူဝ်ၼၼ်ႉမႃး။ တၢၵ်ႇတူဝ်ၼိုင်ႈတႄႉ ၸိုဝ်ႈႁွင်ႉဝႃႈ လၵ်ႉၶၼ၊ တၢၵ်ႇတူဝ်ၼိုင်ႈတႄႉ ၸိုဝ်ႈႁွင်ႉဝႃႈ ၵႃႇရၼႆယူႇ။ မၼ်းၸင်ႇႁွင်ႉမႃးသေ လၢတ်ႈဝႃႈ ဢၼ်ပဵၼ်ၵဝ်တႄႉ ထဝ်ႈယဝ်ႉ၊ ၵဝ်တေဢဝ်ၵႂၢင်ၼႂ်း 1000 ၼၼ်ႉ တႃႇ 500 ၼၼ်ႉ ႁႂ်ႈလၵ်ႉၶၼ ပဵၼ်ၵူၼ်းဢုပ်ႉပိူင်ႇၶဝ် ဢွၼ်ႁူဝ်ၶဝ်၊ ထႅင်ႈ 500 ၼၼ်ႉသမ်ႉ ႁႂ်ႈပဵၼ်ၵႃႇရၼႆႉ ဢုပ်ႉပိူင်ႇၶဝ် ဢွၼ်ႁူဝ်ၶဝ် ၸင်ႇဝႃႈၼႆ တင်းလုၵ်ႈၵႂၢင်မၼ်းသွင်တူဝ်ၼၼ်ႉယူႇ။ ႁဵတ်းၼၼ်သေ ဢၼ်ပဵၼ်လုၵ်ႈၵႂၢင်မၼ်းၵေႃႈ ၸင်ႇဢဝ်ၵႂၢင် 500 ၼႆႉသေ ၵႂႃႇႁႃၵိၼ်တီႈၼႂ်းထိူၼ်ႇပုၼ်ႉ။ ၵူၺ်းၵႃႈ ၵႂၢင်ဢၼ်ၸိုဝ်ႈဝႃႈ ၵႃႇရၼႆႉသမ်ႉ ဢမ်ႇပေႃးမေႃတူၺ်းၶၢဝ်းယၢမ်း ဢမ်ႇပေႃးမေႃထတ်းသၢင်သင်။ ပေႃးဝႃႈႁၼ်ယိူဝ်ႈတီႈလႂ်ၶႅမ်ႉၵေႃႈ ၵႂႃႇႁႃၵိၼ်၊ ပေႃးဝႃႈႁၼ်သူၼ်ပိူၼ်ႈတီႈလႂ်ၵေႃႈ ၵႂႃႇႁႃၵိၼ်၊ ဢမ်ႇမေႃဝူၼ်ႉဝႃႈ ပေႃးႁဝ်းၵႂႃႇၶဝ်ႈသူၼ်ပိူၼ်ႈ ပိူၼ်ႈတေယိုဝ်းတၢႆၵေႃႈ ဢမ်ႇဝူၼ်ႉ။ ဢမ်ႇဝႃႈၼႂ်းတူင်ႈၼႃးပိူၼ်ႈၼႃႇ ၼႂ်းႁႆႈပိူၼ်ႈၼႃႇ ၵႆႉဢွၼ်တပႄးမၼ်း ၵႂႃႇႁႃၶဝ်ႈၵိၼ်ၼႂ်းသူၼ်ပိူၼ်ႈယူႇ။ ပေႃးဝႃႈၵႂႃႇၶဝ်ႈၵိၼ်သူၼ်ပိူၼ်ႈၵေႃႈ မိူဝ်ႈပိူၼ်ႈႁၼ်ၼၼ်ႉ ပိူၼ်ႈယိုဝ်းတၢႆ။ ဢမ်ႇၵႃးဝႃႈၵိၼ်ၶဝ်ႈသူၼ်ၵူၺ်း ပေႃးဝႃႈၵႂႃႇယူႇၸမ်ႁိမ်းၵူၼ်း ပေႃးပိူၼ်ႈႁၼ်ၶဝ်ၵေႃႈ ပိူၼ်ႈယိုဝ်းတၢႆ။ မၼ်းၼႆႉပဵၼ်ၵႂၢင်တီႈဢမ်ႇပေႃးမေႃထတ်းသၢင်ၶၢဝ်းယၢမ်း ဢွၼ်တပႄးမၼ်းၵႂႃႇၵူႈတီႈၵူႈတၢင်း ဢမ်ႇမေႃတူၺ်းၶၢဝ်းယၢမ်းသေၵႂႃႇ။ ႁဵတ်းၼၼ်သေ ဢၼ်ပဵၼ်ၵႂၢင်မၼ်းၵေႃႈ ယွမ်းၵႂႃႇၵမ်းတူဝ်တူဝ်။ ဢၼ်ပဵၼ်ၵႂၢင်လၵ်ႉၶၼၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်။ ပေႃးဝႃႈၶၢဝ်းႁိုဝ်မႃး မၼ်းတေဢွၼ်ၵႂၢင်မၼ်းၼၼ်ႉ ၵႂႃႇယူႇၵႆၵူၼ်း။ ၵွပ်ႈၵူၼ်းဢၼ်ဝႃႈၼႆႉၵေႃႈ ၶႂ်ႈလႆႈၵႂၢင် ၶႂ်ႈယိုဝ်းၵႂၢင်။ ပေႃးယိုဝ်းယဝ်ႉ ဢဝ်ၼိူဝ်ႉမၼ်းၵႂႃႇၶၢႆဢႃႈ ဢဝ်ၼိူဝ်ႉမၼ်းၵိၼ်ဢႃႈ ႁဵတ်းၼႆၵေႃႈလႆႈ။ ဢၼ်ပဵၼ်လၵ်ႉၶၼၼႆႉတႄႉ တီႈလႂ်မီးၵူၼ်း တီႈလႂ်ပိူၼ်ႈႁဵတ်းသူၼ် ပေႃးၼႆၸိုင် မၼ်းဢမ်ႇဢွၼ်တပႄးမၼ်းၵႂႃႇတီႈၼၼ်ႈ၊ ဢွၼ်တပႄးမၼ်းၵႂႃႇယူႇၼႂ်းထိူၼ်ႇလိုၵ်ႉလိုၵ်ႉ တီႈဢၼ်ဢမ်ႇမီးၵူၼ်းၼၼ်ႉ။ ႁဵတ်းၼၼ်သေ ပူၼ်ႉၵႂႃႇမွၵ်ႈ 4 လိူၼ်ၼႆႉ ဢၼ်ပဵၼ်လၵ်ႉၶၼလႄႈ ၵႃႇရၼႆႉ ၸင်ႇၶိုၼ်းမႃးၸူးပေႃႈၶဝ်။ ၽိူဝ်ႇဝႃႈမႃးၸူးပေႃႈၶဝ်တႄႉ ဢၼ်ပဵၼ်ၵႃႇရၼႆႉ ဢမ်ႇပႃးမႃးၵႂၢင်သေတူဝ်၊ ပေႃးဝႃႈၵႂၢင်ဢၼ်ၸွမ်းလင်မႃးၼၼ်ႉ ထုၵ်ႇၺႃးပိူၼ်ႈယိုဝ်းတၢႆမူတ်းယဝ်ႉ။ ဢၼ်ပဵၼ်လၵ်ႉၶၼၼႆႉတႄႉ ၽိူဝ်ႇလႄႈၵႂၢင်ၼၼ်ႉ ဢမ်ႇယွမ်းသေဢမ်ႇၵႃး ပၢႆလိူဝ်မႃးထႅင်ႈ၊ ၵွပ်ႈဝႃႈၶဝ်ၵိူတ်ႇမႃးထႅင်ႈ ၶဝ်လိူဝ်မႃးထႅင်ႈ။ ၵမ်းၼၼ်ႉ ပေႃႈၵႂၢင်ၶဝ်ၼၼ်ႉ ၸင်ႇဝႃႈ ၵၢၼ်တီႈႁဝ်းဢမ်ႇမေႃတူၺ်းၶၢဝ်းယၢမ်း ၵၢၼ်တီႈႁဝ်းၵႂႃႇယူႇၸမ်ၵူၼ်း ၵႂႃႇႁႃၵိၼ်ၶူဝ်းပိူၼ်ႈ ၵႂႃႇၶဝ်ႈသူၼ်ပိူၼ်ႈ ၵႂႃႇယူႇၸမ်ၵူၼ်း ဢၼ်ဝႃႈၼႆႉ မၼ်းတေပဵၼ်ၽေးၶဵၼ်ပုၼ်ႈတႃႇႁဝ်း။ မဵဝ်းႁဝ်းပဵၼ်ၵႂၢင်ဝႃႈၼႆ ႁဝ်းယူႇၵႆၵူၼ်းၵႃႈၵေႃႈ လီၵႃႈၼၼ်ႉၼႆ တင်းဢၼ်ပဵၼ်ၵႃႇရၼၼ်ႉယူႇ။ ဢေႃႈၶႃႈ ၼႂ်းၸၢတ်ႈႁဝ်းၼႆႉ မၼ်းပၼ်ႁဝ်းတွၼ်ႈသွၼ်သင်လႃႇ ပေႃးၼႆၸိုင် ၵၢၼ်တီႈႁဝ်းယူႇၼႂ်းတူင်ႇဝူင်းၵူၼ်းႁဝ်း ဢၼ်ဝႃႈၼႆ ႁဝ်းလူဝ်ႇလႆႈမေႃတူၺ်းၵူၼ်းယူႇ။ ဢမ်ႇဝႃႈၵၢၼ်ၵႃႉၵၢၼ်ၶၢႆႁဝ်းၵေႃႈလီ ဢမ်ႇဝႃႈၵၢၼ်တူင်ႇဝူင်းႁဝ်းၵေႃႈလီ ဢမ်ႇဝႃႈၵၢၼ်ၵပ်းသိုပ်ႇၵူၼ်းႁဝ်းၵေႃႈလီ ႁဝ်းလူဝ်ႇလႆႈမေႃတူၺ်းၸႂ်ၵူၼ်း ႁဝ်းလူဝ်ႇလႆႈမေႃတူၺ်းၵူၼ်း။ ပေႃးဝႃႈႁဝ်းမေႃတူၺ်းၵူၼ်း ႁဝ်းမေႃတူၺ်းၶၢဝ်းယၢမ်း ႁဝ်းမေႃတူၺ်းဢွင်ႈတီႈ ပေႃးၼႆၸိုင် ႁဝ်းႁဵတ်းၵၢၼ်သင်ၵေႃႈ ၵႆႉၸဵဝ်းထိုင်တီႈယူႇၼႆ။ ဝူၼ်ႉဝႃႈ ၸၢတ်ႈဢွၼ်ႇၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ႁဝ်းသွင်တၢၼ်း မႂ်ႇသုင်ၵူႈၵေႃႉၶႃႈ။